မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 18 လိူၼ်ဢေႃးၵၢတ်ႉ မိူဝ်ႈၼႆႉ ၸုမ်းဢူၺ်းလီပွတ်းႁွင်ႇ ဢၼ်မီးၸုမ်း TNLA၊ SSPP တင်း ၸုမ်းသိုၵ်း RCSS ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈပၢင်ၵွၼ်ႇ မိူဝ်ႈၶၢဝ်းယၢမ်းၵၢင်ၼႂ် 8 မူင်း။ မိူဝ်ႈဝႃးၵေႃႈ တင်ႈတႄႇၶၢဝ်းယၢမ်းၵၢင်ၼႂ် 5 မူင်း တေႃႇထိုင်ယၢမ်းဝၢႆးဝၼ်းၼၼ်ႉ ပဵၼ်ပၢင်တိုၵ်းၵၼ်ယဝ်ႉပွၵ်ႈၼိုင်ႈ။ ယွၼ်ႉပၢင်တိုၵ်းၼႆႉသေ ၵူၼ်းမိူင်းပိုၼ်ႉတီႈလႄႈႁိမ်းႁွမ်း လႆႈမီးလွင်ႈမၢတ်ႇၸဵပ်း လႆႈပၢႆႈယၢၼ်ႁိူၼ်းယေးတီႈယူႇ။ မီးၵူၼ်းၸၢႆးၵေႃႉၶႃႈ တိုၵ်ႉတီႈ တိုၵ်ႉႁူဝ်မႃမၼ်းဢိတ်းၶႃႈ။ ဝၼ်းမႂ်ႇၼႆႉလႄႈ တိုၵ်ႉၺႃးႁိူၼ်းသွင်လင်ၶႃႈ။ ဢေႃႈ ၵၢင်ၼႂ်ၼႆႉလႆႈငိၼ်းၶႃႈ ၶဝ်တေ 8 မူင်းပၢႆၶႃႈ။ ၼႂ်းဝၢၼ်ႈႁဝ်းၶႃႈၼႆႉလႄႈ ဢမ်ႇပေႃးပၢႆႈၶႃႈ။ ဝၢၼ်ႈမႂ်ႇၵူၺ်းၶႃႈ ပၢႆႈလူင်းၵျွၵ်ႉမႄး မိူင်းတၢင်ႇ ၼမ်ႉၸွႆႈၶႃႈ။ ဢၼ်ၶဝ်ပဵၼ်ပၢင်တိုၵ်းၵၼ်တင်းပၢင်ၵွၼ်ႇၸိူဝ်းၼႆႉ ဢၼ်ပၢႆႈမႃးၼႆႉ မၼ်းမီးသၢမ်တီႈၶႃႈလႃႈ။ မၼ်းမီးတီႈမိူင်းတၢင်ႇ ၼမ်ႉၸေႃႉၼိုင်ႈတီႈ မိူင်းတၢင်ႇၼိုင်ႈတီႈ သမ်ႉၵိဝ်ႇသျၢဝ်းၼိုင်ႈတီႈ သၢမ်တီႈၼႆႉၶႃႈ။ ၸိူဝ်းတူင်ႇဝဵင်းၵျွၵ်ႉမႄးဝႃႈၼႆႉ တၢင်းမိူင်းငေႃႉၵေႃႈပႃး သင်ဢၼ်ၼႆႉၼႆႉ ႁဵင်ပၢႆ။ ဢၼ်မႃးမႂ်ႇမႂ်ႇၼႆႉတႄႉ ၶဝ်မႆႈၸႂ်ၼႆႉ မၼ်းပဵၼ်ၽႃႈၽႅၼ်ႇ ၶူဝ်းၼွၼ်းႁႄ တင်းလွင်ႈတၢင်းၵိၼ်ၶႃႈ။ ဢၼ်ၵဝ်ႇၵဝ်ႇၸိူဝ်းၼၼ်ႉတႄႉၵေႃႈ လွင်ႈၵိၼ်လွင်ႈယႅမ်ႉၶႃႈ။ တင်ႈတႄႇႁူဝ်လိူၼ်ၸူႇလၢႆႇမႃး တေႃႇထိုင်ဝၼ်းမိူဝ်ႈၼႆႉ ယွၼ်ႉပၢင်တိုၵ်းသိုၵ်းသိူဝ်သေ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၵျွၵ်ႉမႄး တင်းမူတ်းမီးႁဵင်ပၢႆ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇလႄႈၵူၼ်းထဝ်ႈ ဢမ်ႇယွမ်း 500 ၵေႃႉ။ ယၢမ်းလဵဝ် ပဵၼ်ၶၢဝ်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်း၊ ထႅင်ႈဢၼ်ၼိုင်ႈ ပဵၼ်ၶၢဝ်းၾူၼ်လႄႈ မီးလွင်ႈယၢပ်ႇၽိုတ်ႇ တႃႇၶဝ်ႈၼမ်ႉတၢင်းၵိၼ် ၶိူင်ႈၸႂ်ႉတိုဝ်း တႃႇပၢႆးယူႇလီလႄႈ လွင်ႈမူတ်းသႂ် ၸဵမ်ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။